ဢေႃႈၶႃႈ မႂ်ႇသုင်တင်းသဵင်ႈၼႆႉၶႃႈၼႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၶၢဝ်ႇတင်းလၢဝ်တႆးၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ယူႇၵၼ်တီႈၼႂ်းၾဵတ်ႉပုၵ်ႉၼႆႉၶႃႈၼႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေမႃးသွၼ်လွၵ်းလၢႆး ၸၼ်ဢဝ်ဝီႇတီႇဢူဝ်ႇ တီႈၼႂ်းၾဵတ်ႉပုၵ်ႉၼႆႉၶႃႈၼႃႈ။ မီးလၢႆၵေႃႉၵေႃႈ တွင်ႈထၢမ်မႃးၶႃႈ ၶႂ်ႈၸၼ်ဢဝ်ဝီႇတီႇဢူဝ်ႇ တီႈၼႂ်းၾဵတ်ႉပုၵ်ႉၼႆႉ။ ပေႃးၸိူင်ႉၼၼ်ၶႃႈ မႃးတူၺ်းၵၼ်ၶႃႈ။ လွၵ်းလၢႆးၸၼ်မၼ်းၵေႃႈ ငၢႆႈငၢႆႈၵူၺ်းၶႃႈ။ ႁဝ်းၶႃႈၵေႃႈ ၸၼ်ဢဝ်တီႈၼႂ်းၵူးၵိူဝ်ႇလႆႈ လူၺ်ႈတီႈႁဝ်းၶႃႈ ဢမ်ႇတွင်ႈလွၵ်ႉဢိၼ်ႇၾဵတ်ႉပုၵ်ႉ ႁႂ်ႈၵႂႃႇၸၼ်ဢဝ်ၵေႃႈလႆႈၼႆႉၶႃႈၼႃႈ။ ဢွၼ်တၢင်းသုတ်းၶႃႈ တႃႇႁဝ်းၶႃႈတေၵႂႃႇၸၼ်ဢဝ်ၼႆႉၶႃႈၼႃႈ ႁဝ်းၶႃႈၵဵၵ်ႉဝီႇတီႇဢူဝ်ႇႁူဝ်လႂ်ၼႆႉ ႁဝ်းၶႃႈတေလႆႈၶတ်းလိင်ႉဝီႇတီႇဢူဝ်ႇႁူဝ်ၼၼ်ႉၵွၼ်ႇၶႃႈ။ လွၵ်းလၢႆးၶတ်းလိင်ႉမၼ်းၵေႃႈ ပိူင်တႅၵ်ႈမၼ်း ပေႃးႁဝ်းၶႃႈၵဵၵ်ႉဝီႇတီႇဢူဝ်ႇႁူဝ်လႂ်သေ မႃးၶႃႈ ဢၼ်ပိူၼ်ႈလူင်းၸိူင်ႉၼႆၶႃႈ ဢၼ်ၼႂ်းၾဵတ်ႉပုၵ်ႉ တူဝ်ၸဝ်ႈၵဝ်ႇၸိူင်ႉၼႆၶႃႈ။ ပေႃးဝႃႈၵဵၵ်ႉႁူဝ်လႂ် ဢၼ်ပိူၼ်ႈလူင်း ႁဝ်းႁၼ်ၸိူင်ႉဝႆႉဝႃႈ ပေႃးၼၼ်ၶႃႈ တေမႃးၸၼ်ၼႄဝီႇတီႇဢူဝ်ႇၶႃႈၶိုၼ်းၼႆၶႃႈၼႃႈ။ ဢူၺ်းၵေႃႉၶဝ် ၶႂ်ႈၸၼ်ဢဝ်ဝီႇတီႇဢူဝ်ႇႁူဝ်လႂ်ၼႆၵေႃႈ ၸွမ်းၼင်ႇဢၼ်ပိူၼ်ႈလူင်းၶႃႈ ဢၼ်ႁဝ်းလူင်းၶႃႈၼႆၵေႃႈ ၶိုၼ်းၸၼ်ဢဝ်လႆႈသဵင်ႈသဵင်ႈၶႃႈ ၼႆၶႃႈ။ ဝီႇတီႇဢူဝ်ႇႁူဝ်လႂ်ၼေႃႈၶႃႈ ၶႂ်ႈၸၼ်ၼႆၵေႃႈ ႁဝ်းၶႃႈၵေႃႈ ၶဝ်ႈမႃးၼႂ်းဝီႇတီႇဢူဝ်ႇ ဢၼ်ႁဝ်းၶႃႈၶႂ်ႈၸၼ်လႆႈၼႆၶႃႈၼႃႈ။ ပေႃးၸိူင်ႉၼၼ် ၶႃႈၵေႃႈ ၶဝ်ႈမႃးၼႂ်းဝီႇတီႇဢူဝ်ႇၶႃႈၼႃႈ။ ၶႃႈၸၼ်ၼႆႉ ဢၼ်ၼိုင်ႈၶႃႈ ဢၼ်လႂ်ၵေႃႈလႆႈၶႃႈ ဢၼ်ၼႆႉ ဝႆႉဝႃႈဢၼ်ၼႆႉၼႆၶႃႈ ပိူင်တႅၵ်ႈမၼ်းၶႃႈၼႃႈ ၼႆၶႃႈ။ ဝီႇတီႇဢူဝ်ႇၼႆႉၶႃႈ ၶႂ်ႈၸၼ်ဢဝ်ၼႆၶႃႈလႄႈ ႁဝ်းၶႃႈၵေႃႈ မႃးတဵၵ်းၵႆႈၼႆႉၵေႃႈလႆႈ ဢမ်ႇၼၼ် တဵၵ်းသျႄးၵေႃႈလႆႈၼႆၶႃႈ။ မၼ်းတေမီးသွင်မဵဝ်းပၼ်ၼေႃႈၶႃႈ ၼႆၶႃႈၼေႃႈ။ တဵၵ်းတီႈသျႄးၼႆႉၵေႃႈလႆႈၶႃႈ။ ပေႃးၵႂႃႇတဵၵ်းတီႈသျႄးၼႆႉ မၼ်းတေမီးၶတ်းလိင်ႉမႃးတီႈၼႆႈၶႃႈ။ ၶတ်းလိင်ႉဝီႇတီႇဢူဝ်ႇ မၼ်းၶႂ်ႈမၢႆထိုင်ဝႃႈ ၶတ်းလိင်ႉဝီႇတီႇဢူဝ်ႇၶႃႈၼႃႈ။ ၼႆၶႃႈ။ ပေႃးၶႃႈၶတ်းလိင်ႉဢၼ်ၼႆႉၵေႃႈ ႁဝ်းၶႃႈယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈၶတ်းလိင်ႉဢဝ်ဝီႇတီႇဢူဝ်ႇ တီႈႁဝ်းၶႃႈတေၸၼ်ဢဝ်ယဝ်ႉၶႃႈ။ ၵမ်းၼႆႉ ႁဝ်းၶႃႈၶိုၼ်းၶဝ်ႈမႃးတီႈၼႂ်းၵူးၵိူဝ်ႇၼႆၶႃႈ။ ႁႂ်ႈၵူႈၵေႃႉၶဝ်ႈၵႂႃႇတီႈၼႂ်းၵူးၵိူဝ်ႇ တူဝ်ၸဝ်ႈၵဝ်ႇၼႆၶႃႈၼႃႈ။ ၶဝ်ႈမႃးၼႆၶႃႈ။ ပေႃးဝႃႈၶဝ်ႈမႃးၼႂ်းၵူးၵိူဝ်ႇ တူဝ်ၸဝ်ႈၵဝ်ႇၶႃႈ တႅမ်ႈတီႈၼႆႈၵေႃႈလႆႈၶႃႈ။ ႁဝ်းၶႃႈတေတႅမ်ႈဝႃႈ ၾဵတ်ႉပုၵ်ႉဝီႇတီႇဢူဝ်ႇၼႆၵေႃႈ ဢမ်ႇၼၼ်ၵေႃႈ တၢဝ်းလူတ်ႇဝီႇတီႇဢူဝ်ႇၼႆၵေႃႈ ၶိုၼ်ႈၵမ်းလဵဝ်ၶႃႈ။ ပေႃးၼၼ် ၶႃႈတေတႅမ်ႈဝႃႈ ၾဵတ်ႉပုၵ်ႉၶႃႈၼေႃႈ။ FACE ၶႃႈၼႃႈ။ BOOK ပုၵ်ႉ ၶႃႈတေၶိုၼ်ႈပၼ်ၸွမ်းတီႈၼႆႈၶႃႈ။ ယဝ်ႉၵေႃႈ တႅမ်ႈဝႃႈ DOWN တၢဝ်း LO ၼႆၶႃႈ။ ယဝ်ႉၵေႃႈ တႅမ်ႈဝႃႈ ဝီႇတီႇဢူဝ်ႇ ၼႆၶႃႈ။ ႁဝ်းၶႃႈတေလႆႈတႅမ်ႈၵၼ်ၼႆၶႃႈ။ ၶႃႈတေၶိုၼ်ႈပၼ်ႁိမ်းၼႆၶႃႈၼႃႈ ပေႃးဝႃႈဢမ်ႇတႅမ်ႈၶႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ တဵၵ်းၸိူင်ႉၼႆၶႃႈ။ ယဝ်ႉၵေႃႈ တေပဵၼ်ထႅဝ်ၼိူဝ်သုတ်းသုတ်းၶႃႈ ၼႆၶႃႈၼႃႈ။ ပေႃးၶႃႈတႅမ်ႈၸိုဝ်ႈဝႅပ်ႉသၢႆႉၵေႃႈ တဵၵ်းၵႂႃႇထႅဝ်ၼိူဝ်သုတ်းသုတ်းၶႃႈ ၼႆၶႃႈ။ ႁဝ်းၶႃႈၵေႃႈ တေလႆႈၸိူင်ႉၼႆမႃးၶႃႈ။ ၵမ်းၼႆႉ မိူဝ်ႈၵႆႈလိင်ႉၼၼ်ႉ ႁဝ်းၶႃႈၵွပ်ႉပီႇမႃးတွင်ႇၸႂ်ၶႃႈ။ ႁဝ်းၶႃႈၶတ်းလိင်ႉဢဝ်တွင်ႇၸႂ်ၶႃႈ။ ဢဝ်မိုဝ်းၶႃႈတဵၵ်းဝႆႉတီႈႁၢင်ႈၵႃႈၼႆႉၶႃႈ။ ယဝ်ႉၵေႃႈ ဝၢင်းလူင်းတီႈၼႆႈၶႃႈ။ မၼ်းတေမီးႁၢင်ႈဝၢင်းလူင်းတီႈၼႆႈၶႃႈၼႃႈ။ ၵမ်းၶႃႈ မၼ်းတေမီးႁၢင်ႈဝၢင်းလူင်းတီႈၼႆႈၶႃႈ။ ဢဝ်မိုဝ်းၶႃႈဝၢင်းလူင်းၶႃႈ။ ဢဝ်မိုဝ်းၶႃႈတဵၵ်းဝႆႉႁႄ ယဝ်ႉၵေႃႈ တဵၵ်းတီႈတၢဝ်းလူတ်ႇၼႆႉၶႃႈ။ ပႂ်ႉၵမ်းၼိုင်ႈၶႃႈၼႃႈ။ မၼ်းတေႁဵတ်းၵၢၼ်ၵႂႃႇႁင်းၵူၺ်းၶႃႈ။ ယဝ်ႉမၼ်းတေႁၼ်ႁၢင်ႈဝီႇတီႇဢူဝ်ႇ ဢၼ်ႁဝ်းၶႃႈတေၸၼ်ၶိုၼ်ႈမႃး တွင်ႇႁၼ်တီႈၼႆႈၶႃႈ။ ၼႆႉၶႃႈ မၼ်းၵေႃႈတေႁၼ်ၸိူင်ႉၼႆၶႃႈ။ ပေႃးဝႃႈဝီႇတီႇဢူဝ်ႇႁူဝ်လႂ် ပေႃးဝႃႈလႆႈၸၼ်ဢဝ်လႆႈ ဢမ်ႇႁၼ်ၸိူင်ႉၼႆမႃး ၶႂ်ႈပွင်ႇဝႃႈ ဝီႇတီႇဢူဝ်ႇၼၼ်ႉ ၶဝ်ၶတ်းဝႆႉၼႆၶႃႈၼႃႈ။ ဢေႃႈၶႃႈ ပေႃးဝႃႈၸၼ်ဢဝ်လႆႈၼႆၵေႃႈ ႁဝ်းၶႃႈတဵၵ်းတီႈၼႆႈၶႃႈ။ ပေႃးတဵၵ်းထႅဝ်ၼိူဝ်ၼႆ ပေႃးဝႃႈၼႅတ်ႉဢမ်ႇႁႅင်း ပေႃးဝႃႈၼႅတ်ႉဢၼ်လႂ် ၵူဝ်ၼႅတ်ႉသဵင်ႈၼမ်ၼႆ ၸၼ်ထႅဝ်ၼိူဝ်ၼႆၶႃႈ။ ပေႃးပဵၼ်ထႅဝ်ၼႆႉၼႆ မၼ်းတေသီမၼ်းၵေႃႈတေၸႅင်ႈ။ ပေႃးဝႃႈဢၼ်ၼႅတ်ႉဢၼ်လႂ်သိုဝ်ႉဢဝ်ၼႆ မၼ်းၵေႃႈတေ ၼႅတ်ႉၵေႃႈတေသဵင်ႈၼမ်ၶႃႈ။ ပေႃးဝႃႈၸႂ်ႉဝၢႆႇၾၢႆႇၼႆၵေႃႈ တဵၵ်းထႅဝ်တႂ်ႈၼႆႉတေလီ ယွၼ်ႉပိူဝ်ႈဝႃႈ ဝီႇတီႇဢူဝ်ႇႁဝ်းၶႃႈၸၼ်မႃး သီမၼ်းၵေႃႈတေၶႅမ်ႉၼႆ တဵၵ်းတီႈၼႆႈၶႃႈ။ ပေႃးၶႃႈတဵၵ်းၸၼ်ၶႃႈၼႃႈ မၼ်းၵေႃႈတေၼႆႉၶႃႈ မၼ်းတေႁၼ်ၸၼ်ၼႂ်းတီႈၼႆႈ တွင်ႇႁၼ်ၶႃႈ။ တေၸၼ်ၵႂႃႇႁင်းၵူၺ်းၶႃႈ။ ႁဝ်းၶႃႈတဵၵ်းတူၺ်းလႆႈၼႆႉၶႃႈ။ ပေႃးမိူဝ်ႈၼႆႉ ဝီႇတီႇဢူဝ်ႇႁူဝ်ၼႆႉၵေႃႈ ယဝ်ႉပဵၼ်ဢၼ်ၶႅမ်ႉယဝ်ႉၶႃႈ။ ၶဝ်ႈၵႂႃႇမီးၼႂ်းတီႈၼႂ်းၶိူင်ႈႁဝ်း ဢမ်ႇၼၼ် တဵၵ်းၽုၺ်ႇတူၺ်းတီႈၼႆႈၵေႃႈလႆႈၵမ်းသိုဝ်ႈၶႃႈ ၼႆႉၶႃႈၼႃႈ။ ၵေႃႈတေပဵၼ်ၸိူင်ႉၼႆၶႃႈ။ ၼႆႉၶႃႈၼႃႈ။ ၶႃႈၵေႃႈၸၼ်ဢဝ်ယဝ်ႉၶႃႈ။ လွၵ်းလၢႆးၸၼ်ဢဝ်ၵေႃႈ မီးၵႃႈၼႆႉဝႆႉၶႃႈၼႃႈ။ ပိူင်လူင်ၵေႃႈ လူဝ်ႇလႆႈႁူႉဝႅပ်ႉသၢႆႉမၼ်းၼႆႉ ယဝ်ႉၵေႃႈ လိင်ႉမၼ်း ႁဝ်းၶႃႈၵဵၵ်ႉဝီႇတီႇဢူဝ်ႇႁူဝ်လႂ်ၼႆၵေႃႈ လူဝ်ႇၵႂႃႇၸၼ်ဢဝ်ၸိူင်ႉၼၼ်ၵူၺ်းၶႃႈၼႃႈ။ ဢေႃႈၶႃႈ ဢမ်ႇဝႃႈၸၼ်ဢဝ်ၸိူင်ႉႁိုဝ်ၼႆၵေႃႈ MP3 MP4 ၼႆၵေႃႈ မိူၼ်ၵၼ်ၶႃႈ။ ပေႃးၶႂ်ႈၸၼ် MP3 ၼႆၵေႃႈ တၢင်းလင်ၵေႃႈ ယႃႇပေသႂ်ႇဝႃႈ ဝီႇတီႇဢူဝ်ႇၶႃႈ။ တၢင်းလင်ၼႆၵေႃႈ သႂ်ႇဝႃႈ MP3 ၼႆၵေႃႈ မိူၼ်ၵၼ်ၵူၺ်းၶႃႈ ၼႆၶႃႈၼႃႈ။ ၼႆၶႃႈ မၼ်းၵေႃႈမိူၼ်ၵၼ်ၶႃႈ။ မၼ်းၵေႃႈတေပဵၼ်မႃးမိူၼ်ၵၼ် လူဝ်ႇလႆႈၵႂႃႇၶတ်းလိင်ႉ ယဝ်ႉၵေႃႈ လူဝ်ႇလႆႈၸၼ်ဢဝ်မိူၼ်ၵၼ်ၵူၺ်းၶႃႈ။ ဢၼ်ၼႆႉၵေႃႈ တေပဵၼ်လွၵ်းလၢႆးၸၼ်ဢဝ်မၼ်းၼႆၶႃႈၼႃႈ။ တွၼ်ႈတႃႇတီႈၼႂ်းၾဵတ်ႉပုၵ်ႉၵေႃႈ တေမီးၸိူင်ႉၼႆၶႃႈ။ လွၵ်းလၢႆးၸၼ်ၵေႃႈ ငၢႆႈငၢႆႈ ႁဝ်းၶႃႈ လူၺ်ႈတီႈႁဝ်းၶႃႈ ဢမ်ႇလူဝ်ႇလူတ်ႇဢႅပ်ႉသင်ၼႆၶႃႈၼႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေမီးၸိူင်ႉၼႆၶႃႈ။ ယႃႇလိုမ်းၵူတ်းတိတ်းတၢမ်း ၶွင်ယူႇထုပ်ႉလၢဝ်တႆးဝႆႉ မိူဝ်ႈၶႃႈလူင်းၼႆၵေႃႈ မႃးတင်းႁူႉၵူႈလွင်ႈလွင်ႈၼႆၵေႃႈ တေလႆႈႁၼ်ၸႅင်ႈၶႃႈၼႃႈ။ ၵမ်းၼႆႉ သင်ၸိူဝ်ႉဝႃႈ ၶႂ်ႈတွင်ႈထၢမ် ၵဵဝ်ႇၵပ်းလွင်ႈ ၾူၼ်းၶဝ်မီးပၼ်ႁႃၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈတီႈၼႂ်းၾဵတ်ႉပုၵ်ႉၶႃႈႁဝ်း လၢဝ်တႆးမိူင်းၼွင် ဢၼ်ၼႆႉလႆႈၼႆၶႃႈၼႃႈ။ ပေႃးပဵၼ်ၾဵတ်ႉသုၼ်ႇတူဝ်ၶႃႈ ပေႃးဝႃႈဢမ်ႇပဵၼ်တႆးၵေႃႉၶႃႈၼႆ ၶႃႈၵေႃႈတေဢမ်ႇၸၢင်ႈတွပ်ႇၸိူင်ႉၶႃႈၼႃႈ။ ပေႃးဝႃႈၶႂ်ႈတွင်ႈထၢမ်ၼႆ တၵ်ႉၶဝ်ႈမႃးလႆႈတီႈၼႂ်းၾႅၼ်ႉၽဵတ်ႉၶႃႈ လၢဝ်တႆးမိူင်းၼွင်လႆႈၼႆၶႃႈ။ ယႃႇလိုမ်းၵူတ်းတိတ်းတၢမ်းဝႆႉၶႃႈ။ ဢမ်ႇဝႃႈတၢင်းၾဵတ်ႉၵေႃႈလီ ဢမ်ႇဝႃႈတၢင်းယူႇထုပ်ႉၵေႃႈလီၼႆၵေႃႈ တေမီးၸိူင်ႉၼႆၶႃႈ။ မႂ်ႇသုင်ၵူႈၵေႃႉၼႆၶႃႈၼႃႈ။